သုင်ၶႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈၶႃႈ။ မႃးႁူပ်ႉထူပ်းၵၼ် ၼႂ်းဝၼ်းထီႉ 17 ၶႃႈ လိူၼ်ထူၼ်ႈ 6 2026 ၶႃႈ။ ဝၼ်းမိူဝ်ႈၼႆႉၶႃႈ မီးၶၢဝ်ႇငၢဝ်းယူႇ သွင်ႁူဝ်ၶေႃႈၶၢဝ်ႇ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၸုမ်းသိုၵ်းၶႄႇ တူၵ်းႁၢႆၵူဝ်းၵၢင်ႉ ပွႆႇပၼ်ၶိုၼ်း ၽူႈယွမ်းသိုၵ်း တပ်ႉသိုၵ်းၶွင်ႇသီႇသိုၵ်းမၢၼ်ႈ ထႅင်ႈမွၵ်ႈ 200 ပၢႆ။ ႁူဝ်ၶေႃႈၶၢဝ်ႇထီႉသွင် ဝၼ်းမိူဝ်ႈၼႆႉ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA လႄႈတင်း တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP ၶူဝ်းၶဵဝ်လႄႈလၢႆး ဢွၵ်ႇလိၵ်ႈပိုၼ်ၽၢဝ်ႇ တေဢမ်ႇပၼ်ၵူၼ်းမိူင်း လႄႈ ၵူၼ်းသိုၵ်း ၵဵဝ်ႇၶွင်ႈ ၵိၼ်ၼမ်ႉၵထွမ်ႉ ၼမ်ႉမဝ်း ယႃႈမဝ်းၵမ် ဝႃႈၼႆ။ ဢေႃႈၼႃႈ ပီႈၼွင်ႉၶႃႈ မႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈ တေလႆႈႁၼ်ဝႃႈ ဝၢႆးသေ ၸုမ်းသိုၵ်းၶႄႇၵူဝ်းၵၢင်ႉ ႁုပ်ႈသိမ်းလႆႈ မိူင်းသလွႆ ၸိုင်ႈတႆးပွတ်းႁွင်ႇ ဢွင်ႇမၢၼ်လႄႈ တီႉၺွပ်းလႆႈ ၸုမ်းသိုၵ်း ၶွင်ႇသီႇသိုၵ်းမၢၼ်ႈ ယိုတ်းမိူင်း လုၵ်ႈၼွင်ႉ မိၼ်းဢွင်ႇလၢႆႇၶဝ် ဢဝ်ဝႆႉ တင်းၼမ်ယဝ်ႉၵေႃႈ တင်းလၢႆ ဢၼ်ပွႆႇပၼ်ၶိုၼ်းၵေႃႈမီးၶႃႈ၊ ဢၼ်ဢမ်ႇပႆႇပွႆႇပၼ်ၶိုၼ်းၵေႃႈ တိုၵ်ႉၵိုတ်းဝႆႉထႅင်ႈတင်းၼမ်။ မိူဝ်ႈၼႆႉ ႁဝ်းၶႃႈ တေလႆႈႁၼ်ဝႃႈ ၽၢႆႇတၢင်း ၸုမ်းသိုၵ်းၶႄႇၵူဝ်းၵၢင်ႉ ဢဝ်ၵႃးလူင်သွင်လမ်းသေလႄႈ တၢင်ႇ ၵူၼ်းသိုၵ်းလႄႈ လုၵ်ႈလၢင်းၼၢင်းမေး တပ်ႉသိုၵ်းမွင်ႇမၢၼ်ႈ လႄႈ လုၵ်ႈၼွင်ႉ မိၼ်းဢွင်ႇလၢႆႇၶဝ် မွၵ်ႈ 200 ၵေႃႉ ဢဝ်မႃးသူင်ႇပၼ် တီႈဝဵင်းလူင်လႃႈသဵဝ်ႈ ၵႃးလူင်သွင်လမ်း တဵမ်ပိၵ်ႉပိၵ်ႉၶႃႈ ပီႈၼွင်ႉၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈ တေလႆႈႁၼ်ဝႃႈ ၸုမ်းသိုၵ်းၶႄႇၵူဝ်းၵၢင်ႉၶဝ် လႆႈဢဝ်ၼႆႉ ၸုမ်းသိုၵ်းၶႄႇၵူဝ်းၵၢင်ႉၶဝ် ဢဝ်ၽူႈယွမ်းသိုၵ်း လုၵ်ႈၼွင်ႉသိုၵ်းမၢၼ်ႈ လႄႈ မိၼ်းဢွင်ႇလၢႆႇ ႁွတ်ႈထိုင်ဝႆႉ တီႈဝဵင်းလူင်လႃႈသဵဝ်ႈ ထႅင်ႈ 200 ၵေႃႉ ဝႃႈၼႆ။ ဝၼ်းမိူဝ်ႈၼႆႉ ႁဝ်းၶႃႈ တေလႆႈႁၼ်ဝႃႈ ၸုမ်းသိုၵ်းၶႄႇၵူဝ်းၵၢင်ႉၶဝ် လႆႈပွႆႇပၼ်ၶိုၼ်း ၽူႈယွမ်းသိုၵ်း ပွႆႇယဝ်ႉပွႆႇထႅင်ႈသေတႃႉၵူၺ်း ပႆႇမူတ်းပႆႇသဵင်ႈၶႃႈ ပီႈၼွင်ႉၶႃႈ။ ၽူႈသိုဝ်ႇၶၢဝ်ႇၵေႃႈလီ ၵူၼ်းသိုၵ်းၼႂ်းမုင်ႉႁေႃႁိူၼ်း ၶွင်ႇသီႇတပ်ႉသိုၵ်းမၢၼ်ႈယိုတ်းမိူင်းၵေႃႈလီ တိုၵ်ႉမုင်ႈမွင်းႁႂ်ႈ ၸုမ်းသိုၵ်းၶႄႇၵူဝ်းၵၢင်ႉၶဝ် ပွႆႇပၼ်ၶိုၼ်းတင်းမူတ်း ဝႃႈၼႆ။ ၽူႈယွမ်းသိုၵ်း ၵူၼ်းသိုၵ်းမၢၼ်ႈၼၼ်ႉ ထုၵ်ႇၵုမ်းၶင်ဝႆႉတီႈ ၶိၼ်းသူၺ်ႇႁေႃႇ မိူင်းၵူဝ်း ဝဵင်းလူင်လဝ်ႉၵႆႇ ဢမ်ႇၼၼ် ဝဵင်းလဝ်ႉၵၢႆး ယဝ်ႉၵေႃႈထႅင်ႈ ဝဵင်းၵုၼ်လူင် သီႇၸႄႈဝဵင်း သီႇၸႄႈတွၼ်ႈၶႃႈ ပီႈၼွင်ႉၶႃႈ။ တီႈဢၼ် ၸုမ်းသိုၵ်းၶႄႇၵူဝ်းၵၢင်ႉၶဝ် လႆႈဢဝ်ၽူႈယွမ်းသိုၵ်း ဢၼ်ပဵၼ်လုၵ်ႈၼွင်ႉ မိၼ်းဢွင်ႇလၢႆႇ ၵႂႃႇၵုမ်းၶင်ဢဝ်ဝႆႉၶႃႈ။ မၼ်းတေပဵၼ်တီႈ ဝဵင်းၵုၼ်လူင် မိူင်းၵူဝ်း လဝ်ႉၵၢႆး ယဝ်ႉၵေႃႈ ၶိၼ်းသူၺ်ႇႁေႃႇ သီႇၸႄႈဝဵင်း ဢၼ်မီးဝႆႉၼႂ်းၼႃႈတီႈၵုမ်းၵမ် ၸုမ်းသိုၵ်းၶႄႇၵူဝ်းၵၢင်ႉ။ လုၵ်ႈလၢင်းၼၢင်းမေးလႄႈ ၵူၼ်းၼႂ်းမုင်ႉႁေႃႁိူၼ်းၵေႃႈ မုင်ႈမွင်းၶႂ်ႈႁၼ် ၵူၼ်းၼႂ်းမုင်ႉႁေႃႁိူၼ်း ႁႂ်ႈၸုမ်းသိုၵ်းၶႄႇၵူဝ်းၵၢင်ႉ ပွႆႇပၼ်တင်းမူတ်း ဝႃႈၼႆ။ ႁဝ်းၶႃႈ ပႂ်ႉသိုပ်ႇတူၺ်း ငဝ်းလၢႆး ၵႂႃႇၸွမ်းၵၼ်ထႅင်ႈၶႃႈ။ ဝၼ်းမိူဝ်းၼႃႈ ၸုမ်းသိုၵ်းၶႄႇၵူဝ်းၵၢင်ႉၶဝ် ၸွင်ႇသမ်ႉတေပွႆႇပၼ်ၶိုၼ်းႁႃႉ ဢမ်ႇၼၼ် ၸုမ်းသိုၵ်းၶႄႇၵူဝ်းၵၢင်ႉၶဝ် တေၵုမ်းၶင်ၵႂႃႇထႅင်ႈ ပီယၢဝ်းယဝ်ႉၵေႃႈ ၶၢဝ်းႁိုင် ထိုင်မိူဝ်ႈလႂ် ပႆႇမီးၽႂ်ႁူႉလႆႈၶႃႈ ပီႈၼွင်ႉၶႃႈ။ ယွၼ်ႉဝႃႈ မၼ်းပဵၼ်ၵဵမ်းၵၢၼ်မိူင်း ၵဵမ်းဢၼ်တေႃႇလွင်းၵၼ်။ ဝၼ်းမိူဝ်ႈၼႆႉ ႁဝ်းၶႃႈလႆႈႁၼ်ဝႃႈ ၸုမ်းသိုၵ်းၶႄႇၵူဝ်းၵၢင်ႉၶဝ် ဢဝ်မိူင်းတႆးႁဝ်းၶႃႈ ႁဵတ်းၵၢၼ်ၵႃႉၶၢႆလႄႈ ပၢႆးမၢၵ်ႈမီး ႁဵတ်းလွင်ႈပၢႆးမၢၵ်ႈမီးၶဝ် ၼင်ႇႁိုဝ်ပေႃးတေၶိုၼ်ႈယႂ်ႇမႂ်ႇသုင် ၼင်ႇႁိုဝ်ပေႃးတေမီးငိုၼ်းမီးၶမ်း ၼင်ႇႁိုဝ်ပေႃးတေၵုမ်းၵမ်လႆႈမိူင်းတႆးႁဝ်းၶႃႈၼၼ်ႉ ၶဝ်ႁဵတ်းၵူႈလၢႆး ၵူႈပၢႆး ယဝ်ႉၵေႃႈၵူႈၽၢႆႇ။ ဢမ်ႇဝႃႈတေပဵၼ်ဢဝ်လၢဝ်းပၢၼ်ႇၶႄႇမႃးလူင်းတိုၼ်းလၢင်း ဢမ်ႇဝႃႈတေပဵၼ်ၵၢၼ်ၸႂ်ႉတိုဝ်းလိၵ်ႈၶႄႇၵႂႃႇၸိူဝ်းၼႆႉ ႁဵတ်းၵူႈလွင်ႈ ႁဵတ်းၵူႈလၢႆး ႁဵတ်းၵူႈပၢႆးလႄႈ ႁဵတ်းၵူႈၽၢႆႇ။ ယွၼ်ႉဝႃႈပဵၼ်ၶွၼ်ႉတဝ်ႉဝိူဝ်းၼိုင်ႈၶွင်မိူင်းၶႄႇၽႅၼ်ႇလိၼ်ယႂ်ႇ။ ယွၼ်ႉၶဝ်ပဵၼ်ၶႄႇမိူၼ်ၵၼ် မိူင်းၶႄႇၽႅၼ်ႇလိၼ်ယႂ်ႇၵေႃႈၶႄႇ ၶႄႇတူၵ်းႁၢႆၵူဝ်းၵၢင်ႉၵေႃႈပဵၼ်ၶႄႇ ၶဝ်တိုၼ်းပဵၼ်ၸၢဝ်းၶိူဝ်းၶႄႇ ၶႄႇယွၵ်ႇၶႄႇယၵ်ႉ ၶႄႇၵႅၵ်ႉၶႄႇပႅတ်ႈလၢႆ မႃးယူႇမႃးသဝ်း ဢဝ်မိူင်းတႆးႁဝ်းၶႃႈ ႁႃပၢႆးမၢၵ်ႈမီး ၼင်ႇႁိုဝ်ပေႃးတေၶိုၼ်ႈယႂ်ႇမႂ်ႇသုင် ၵႂႃႇဝၼ်းမိူဝ်းၼႃႈၶႃႈ။ ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ ၸုမ်းသိုၵ်းၶႄႇတူၵ်းႁၢႆၵူဝ်းၵၢင်ႉ ဝၼ်းမိူဝ်ႈၼႆႉၶႃႈ။ ဢေႃႈၶႃႈ သိုပ်ႇသေၼႆႉၶႃႈ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈတေလႆႈႁၼ်ဝႃႈ ၽၢႆႇတပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး ၶူဝ်းလၢႆး လႄႈ ၽၢႆႇတပ်ႉသိုၵ်းဝၢၼ်ႈႁႆးၶူဝ်းၶဵဝ် သွင်တပ်ႉသိုၵ်းၶႃႈ ပီႈၼွင်ႉၶႃႈ ပႆႇပဵၼ်ဢၼ်လဵဝ်သေတႃႉၵူၺ်း လႆႈဢွၵ်ႇလိၵ်ႈပိုၼ်ၽၢဝ်ႇ တိုၵ်းသူၼ်းထိုင်ပေႃႈမႄႈၵူၼ်းမိူင်း လႄႈ ၵူၼ်းသိုၵ်း လုၵ်ႈၼွင်ႉပွင်ပၢႆ ၽႂ်ၵေႃႈယဝ်ႉ တိုၼ်းတေဢမ်ႇလႆႈၵဝ်ႉၵၢႆႇ တေဢမ်ႇလႆႈသုၵ်ႉယုင်ႈၸွမ်း ၼမ်ႉၵထွမ်ႉ ဢမ်ႇၼၼ် ဝႂ်ၵထွမ်ႉ။ မိူဝ်ႈၵွၼ်ႇပူၼ်ႉမႃး ႁဝ်းၶႃႈလႄႈ ႁဝ်းႁႃး ပႆႇယၢမ်ႈႁၼ် ဢမ်ႇႁူႉဝႃႈ မိူဝ်ႈလဵဝ် ႁွတ်ႈထိုင်မိူင်းသၼ်လွႆၸိုင်ႈတႆးယဝ်ႉၶႃႈႁႃႉ။ တီႈဢၼ်သွင်တပ်ႉသိုၵ်း ၶူဝ်းၶဵဝ်လႄႈလၢႆး လႆႈဢွၼ်ၵၼ်မႆႈၸႂ် ၵူဝ်ၵူၼ်းမိူင်းလႄႈ ၵူၼ်းသိုၵ်း ဢွၼ်ၵၼ်ၵိၼ်ၶႃႈ ပီႈၼွင်ႉၶႃႈ။ ယွၼ်ႉဝႃႈပဵၼ်ယႃႈမဝ်းၵမ် ဢၼ်ၼိုင်ႈ။ မိူဝ်ႈပူၼ်ႉမႃး ၶၢဝ်းတၢင်းလၢႆပီပူၼ်ႉမႃး တေလႆႈႁၼ်ဝႃႈ မိူၼ်ၼင်ႇမိူင်းၸိုင်ႈထႆး ၵေႃႈဝႆႉပဵၼ်ယႃႈမဝ်းၵမ် ဢၼ်ၼိုင်ႈ။ ဝႂ်ၵထွမ်ႉၵေႃႈလီ ၵၼ်ႇသႃႇ သွင်မဵဝ်းၼႆႉ ပဵၼ်ယႃႈမဝ်းၵမ်။ ၵူၺ်းဝၢႆးလိုၼ်းမႃး ၶၢဝ်းတၢင်းမိူဝ်ႈပီသွင်ပီပူၼ်ႉမႃး ႁဝ်းၶႃႈတေလႆႈႁၼ်ဝႃႈ ၽၢႆႇတၢင်းမိူင်းၸိုင်ႈထႆး လႆႈဢဝ်ဢွၵ်ႇပႅတ်ႈ ၼႂ်းပၼ်းသီးယႃႈမဝ်းၵမ်သေလႄႈ ၽႂ်ၶႂ်ႈၵိၼ် ၽႂ်ၶႂ်ႈၽုၵ်ႇ ၵေႃႈႁဵတ်းလႆႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉ ၸၢင်ႈတေမိူဝ်းထိုင်မိူင်းတႆးႁဝ်းၶႃႈယဝ်ႉၵေႃႈ ၸၢင်ႈပဵၼ်လႆႈ ႁဵတ်းႁႂ်ႈသွင်တပ်ႉသိုၵ်းတႆးႁဝ်းၶႃႈ ၶူဝ်းၶဵဝ်လႄႈလၢႆး ၵေႃႈမႆႈၸႂ် ၵူဝ်ၼုမ်ႇႁၢႆးၸၢႆးယိင်းႁဝ်းၶႃႈ တိတ်းၸပ်းၸွမ်းယႃႈမဝ်းၵမ် ဢၼ်ပဵၼ်ဝႂ်ၵထွမ်ႉၵေႃႈလီ ၼမ်ႉၵထွမ်ႉၵေႃႈယႃႇ ၸႃႉၵႂႃႇၸိူဝ်းၼႆႉ ဝူၼ်ႉဝႃႈသွင်တပ်ႉသိုၵ်းလႆႈမႆႈၸႂ်ဢဝ်ဝႆႉ ဢမ်ႇၶႂ်ႈပၼ်ပေႃႈမႄႈၵူၼ်းမိူင်း လႄႈ ၵူၼ်းသိုၵ်းလုၵ်ႈၼွင်ႉပွင်ပၢႆ ၵဵဝ်ႇၶွင်ႈ လႄႈ သုၵ်ႉယုင်ႈၸွမ်း ဝႂ်ၵထွမ်ႉ လႄႈ ၼမ်ႉၵထွမ်ႉ လႆႈဢွၵ်ႇလိၵ်ႈပိုၼ်ၽၢဝ်ႇ ႁႄႉႁၢမ်ႈ ၵူၼ်းသိုၵ်းလႄႈၵူၼ်းမိူင်း ယႃႇပေလႆႈယုင်ႈၵဵဝ်ႇ။ ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈ ၸိူဝ်းဢၼ်ယၢမ်ႈၵိၼ်ၵေႃႈမီး ၸိူဝ်းဢၼ်ယၢမ်ႈၵိၼ်ၵေႃႈတေမီးမိူၼ်ၵၼ်ၶႃႈ ၼႂ်းမိူင်းၸိုင်ႈထႆး။ ၶႃႈႁဝ်းတႄႉၵေႃႈ ပဵၼ်တႆးၵေႃႉၼိုင်ႈသေတႃႉၵူၺ်း ပႆႇယၢမ်ႈၵိၼ် ယၢမ်ႈၸၢမ်းတူၺ်းၶႃႈ ပီႈၼွင်ႉၶႃႈ။ ဢမ်ႇႁူႉဝႃႈမၼ်းပဵၼ်ၸိူင်ႉႁိုဝ် ၵိၼ်ယဝ်ႉမၼ်းမဝ်း မၼ်းၵျေႃႇႁႃႉ ဢမ်ႇၼၼ် ၵိၼ်ယဝ်ႉၸႂ်ႁူၵ်ႉႁၢႆႉ ၶႂ်ႈၽိတ်းၶႂ်ႈမေႃး ၶႂ်ႈၽိတ်းပိူၼ်ႈႁႃႉ ဢမ်ႇႁူႉၶႃႈ ပီႈၼွင်ႉၶႃႈ။ ၵွပ်ႈၼၼ် ၶႃႈႁဝ်းတႄႉၵေႃႈ ဢမ်ႇမီးၵႂၢမ်းႁူႉၶႃႈ ၵဵဝ်ႇၵပ်းလူၺ်ႈလွင်ႈဝႂ်ၵထွမ်ႉ လႄႈ ၼမ်ႉၵထွမ်ႉၶႃႈ ပီႈၼွင်ႉၶႃႈ။ ဢမ်ႇႁူႉဝႃႈ ပေႃးၵိၼ်ၵႂႃႇယဝ်ႉ မီးၽွၼ်းလီ ၽွၼ်းၸႃႉၸိူင်ႉႁိုဝ် ပဵၼ်ဝႆႉၸိူင်ႉႁိုဝ် ဢမ်ႇမီး မီး ဢမ်ႇမီး ဢမ်ႇႁူႉၶႃႈ။ သင်ပီႈၼွင်ႉၶႃႈ ဢမ်ႇၼၼ် ၽူႈတိတ်းတၢမ်းလႄႈ ပၼ်ႁႅင်း ႁူႉၵေႃႈ ၸွႆႈလၢတ်ႈပၼ်ၽွင်ႈၶႃႈ။ ယွၼ်ႉဝႃႈ ၶႃႈႁဝ်းတႄႉၵေႃႈ ဢမ်ႇယၢမ်ႈၵိၼ် ဢမ်ႇယၢမ်ႈၸၢမ်းၶႃႈ ပီႈၼွင်ႉၶႃႈ။ ဢမ်ႇႁူႉဝႃႈပဵၼ်ၸိူင်ႉႁိုဝ် ပဵၼ်ဝႆႉၸိူင်ႉႁိုဝ်ၶႃႈ။ ႁဵတ်းႁႂ်ႈသွင်တပ်ႉသိုၵ်းတႆးႁဝ်းၶႃႈ မႆႈၸႂ်သေလႄႈ ဢွၵ်ႇလိၵ်ႈပိုၼ်ၽၢဝ်ႇ။ သွင်တပ်ႉသိုၵ်း ဢွၵ်ႇလိၵ်ႈပိုၼ်ၽၢဝ်ႇ ထိုင်ပေႃႈမႄႈၵူၼ်းမိူင်း ႁႄႉႁၢမ်ႈ လၢတ်ႈဝႃႈ ၽႂ်တေဢမ်ႇလႆႈၵဵဝ်ႇၶွင်ႈ။ ပေႃႈမႄႈၵူၼ်းမိူင်းၵေႃႈလီ ၵူၼ်းသိုၵ်းၵေႃႈယႃႇ ၸႃႉၵႂႃႇၸိူဝ်းၼႆႉ ၽႂ်တေဢမ်ႇလႆႈၵဵဝ်ႇၶွင်ႈလႃးလႃး။ သင်ၽႂ်ၵဵဝ်ႇၶွင်ႈ ဝူၼ်ႉဝႃႈတေၺႃးတူတ်ႈတၢမ်ႇဢမ်ႇႁၢင်ႉ ဢမ်ႇႁူႉဝႃႈတၢမ်ႇၼၵ်း ဢိူဝ်ႈ ဝႃႈတၢမ်ႇမဝ် ဢဝ်ၵၼ်ဝႃႈထႅင်ႈၵမ်းၼိုင်ႈ။ ပေႃးတေမႃးတူၺ်း ဝၼ်းမိူဝ်ႈၼႆႉ ငဝ်းလၢႆးတီႈမိူင်းထႆး မီးၼမ်လႄႈမီးလိူင်ႇ၊ ၽႂ်ၶႂ်ႈၽုၵ်ႇၵေႃႈၽုၵ်ႇၶႃႈ ပီႈၼွင်ႉၶႃႈ၊ ၽႂ်ၶႂ်ႈၵိၼ်ၵေႃႈၵိၼ်၊ ၽႂ်ၶႂ်ႈၶၢႆၵေႃႈၶၢႆ။ ဝူၼ်ႉဝႃႈ မိူင်းတႆးႁဝ်းၶႃႈၵေႃႈ တေမီးဝႆႉမိူၼ်ၵၼ်၊ လႆႈႁၼ်ၶၢဝ်ႇယဝ်ႉၵေႃႈ တူၵ်းၸႂ်မိူၼ်ၵၼ်ၶႃႈ ပီႈၼွင်ႉၶႃႈ။ တီႈဢၼ်သွင်တပ်ႉသိုၵ်းလႆႈ ဢွၵ်ႇလိၵ်ႈပိုၼ်ၽၢဝ်ႇ တိုၵ်းသူၼ်း ႁႄႉႁၢမ်ႈထိုင်ပေႃႈမႄႈၵူၼ်းမိူင်းႁဝ်းၶႃႈ။ ယၢမ်းလဵဝ် ႁဝ်းၶႃႈတေလႆႈႁၼ်ဝႃႈ ငဝ်းလၢႆးၽေးၶဵၼ်လူင် ယႃႈမဝ်းၵမ် မိူင်းသၼ်လွႆၸိုင်ႈတႆးႁဝ်းၶႃႈ ဢမ်ႇဝႃႈတေပဵၼ်ယႃႈမဝ်းၵမ် ဢၼ်ပေႃႈမႄႈၵူၼ်းမိူင်းႁဝ်းၶႃႈ ၵျိူၵ်ႈၵိၼ်ၵၼ် ယူႇၵူႈဝၼ်း ၵေႃႈပႆႇႁၢႆၶႃႈ ပီႈၼွင်ႉၶႃႈ။ သမ်ႉတေမီး ၽေးၶဵၼ်လူင် ယႃႈမဝ်းၵမ် ၶဝ်ႈမႃးထႅင်ႈဢၼ်ၼိုင်ႈ။ ဝူၼ်ႉဝႃႈ သွင်တပ်ႉသိုၵ်းတႆး မႆႈၸႂ်ဢဝ်ဝႆႉၶႃႈ။ တွၼ်ႈတႃႇပီႈၼွင်ႉတႆး ၽႅၼ်ႇလိၼ်ယႂ်ႇႁဝ်းၶႃႈ ၵူဝ်လႆႈသုၵ်ႉယုင်ႈဢွၼ်ၵဝ်း ၸွမ်းယႃႈမဝ်းၵမ်။ ဝၼ်းမိူဝ်ႈၼႆႉ ႁဝ်းၶႃႈတေလႆႈႁၼ်ဝႃႈ ငဝ်းလၢႆးယႃႈမဝ်းၵမ်ၼၼ်ႉ တႃႇတေႁႄႉႁၢမ်ႈလႆႈ မၼ်းယၢပ်ႇတႄႉတႄႉၶႃႈ ပီႈၼွင်ႉၶႃႈ။ ယွၼ်ႉဝႃႈ ၵူၼ်းႁဵတ်းၵေႃႈႁဵတ်းယူႇတိၵ်းတိၵ်း ၵူၼ်းၵိၼ်ၵေႃႈသမ်ႉၵိၼ်ယူႇတိၵ်းတိၵ်း မၼ်းဝၢၼ်ႁႃႉ မၼ်းၶိုၵ်ႉၶႅမ်ႉႁႃႉ ဢမ်ႇႁူႉၶႃႈ ပီႈၼွင်ႉၶႃႈ။ ယွၼ်ႉဝႃႈ ၶႃႈႁဝ်းတႄႉၵေႃႈ ဢမ်ႇလႆႈၵဵဝ်ႇၶွင်ႈၸွမ်းယႃႈမဝ်းၵမ် ဢမ်ႇလႆႈႁူႉလွင်ႈယႃႈမဝ်းၵမ်ၶႃႈ ပီႈၼွင်ႉၶႃႈ။ ဢမ်ႇမီးၵႂၢမ်းႁူႉသင် ပီႈၼွင်ႉႁဝ်းၶႃႈႁူႉၵေႃႈ လၢတ်ႈမႃးလႆႈၶႃႈ။ ၼႆႉၵေႃႈပဵၼ်ငဝ်းလၢႆးယႃႈမဝ်းၵမ် လႄႈ တီႈဢၼ်သွင်တပ်ႉသိုၵ်းတႆးႁဝ်းၶႃႈ မႆႈၸႂ် ယွၼ်ႉယႃႈမဝ်းၵမ်သေလႄႈ ဢွၵ်ႇလိၵ်ႈပိုၼ်ၽၢဝ်ႇ ႁႄႉႁၢမ်ႈပေႃႈမႄႈၵူၼ်းမိူင်း လႄႈ ၵူၼ်းသိုၵ်းႁဝ်းၶႃႈ ဢဝ်ဝႆႉၶႃႈ။ ၼႆႉၵေႃႈပဵၼ်သွင်တပ်ႉသိုၵ်းတႆး ၶူဝ်းၶဵဝ်လႄႈလၢႆး လႆႈဢွၵ်ႇလိၵ်ႈပိုၼ်ၽၢဝ်ႇ ႁႄႉႁၢမ်ႈၵူၼ်းမိူင်း ၼႂ်းၼႃႈတီႈၵုမ်းၵမ် မိူင်းတႆးပွတ်းႁွင်ႇ ထိုင်မိူင်းတႆးပွတ်းၸၢၼ်းၶႃႈ ပီႈၼွင်ႉၶႃႈ။ ဢေႃႈၶႃႈ တွၼ်ႈလၢႆးၵၢၼ်ၶၢဝ်ႇၶႃႈ လႆႈသုတ်းသဵင်ႈယဝ်ႉၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉႁဝ်းၶႃႈ တီႈၶဝ်ႈမႃးၵူတ်းသျႄး ၵူတ်းလၢႆႉ ၵူတ်းတိတ်းတၢမ်းပၼ် ၶျွင်ႈၾဵတ်ႉပုၵ်ႉ လႄႈ ၶျွင်ႈယူႇထုပ်ႉ ယူႇၵူႈၵေႃႉၵူႈၵူၼ်းၶႃႈ။ ၼႂ်းဝၼ်းမိူဝ်ႈၼႆႉၶႃႈ တေယွၼ်းၵိုတ်းတိုဝ်ႉလၢႆးၵၢၼ် ဢဝ်ဝႆႉတီႈၼႆႈၵွၼ်ႇၶႃႈ။ မႂ်ႇသုင်ၶႃႈ။